မႂ်ႇသုင်ၶႃႈ။ လွင်ႈႁဝ်းဝႆႉမဵတ်ႉတႃႇ ၵေႃႉၼိုင်ႈၵေႃႉ ဢၼ်ဝႃႈၼၼ်ႉၵေႃႈ ပဵၼ်ဢၼ်လမ်ႇလွင်ႈဢၼ်ၼိုင်ႈယူႇ။ ပေႃးဝႃႈႁဝ်းဝႆႉမဵတ်ႉတႃႇၼိူဝ်ပိူၼ်ႈ ႁဝ်းဝႆႉၸႂ်လီၼိူဝ်ပိူၼ်ႈၵေႃႈ ပိူၼ်ႈတေသၢင်ႈၶိုၼ်းဝႆႉၸႂ်လီတေႃႇႁဝ်း ဝႆႉမဵတ်ႉတႃႇတေႃႇႁဝ်း။ ပေႃးႁဝ်းဝႆႉၸႂ်ဢမ်ႇလီၼိူဝ်ပိူၼ်ႈ ဢမ်ႇဝႆႉမဵတ်ႉတႃႇတေႃႇပိူၼ်ႈၵေႃႈ ပိူၼ်ႈတေဢမ်ႇဝႆႉၸႂ်လီတေႃႇႁဝ်း ဢမ်ႇဝႆႉမဵတ်ႉတႃႇတေႃႇႁဝ်း။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈတေမႃးၶႆႈၼႄ ၼိၵျေႃးတမိၵၸၢတ်ႈၼၼ်ႉ။ ၼႂ်းၸၢတ်ႈႁူဝ်ၼႆႉတႄႉ ၽြႃးဢဝ်လွင်ႈတၢင်း ဢၼ်တီႈႁဵတ်းရႁၢၼ်းၼၢင်းယိင်းသေ ၸပ်းတွင်းၼၼ်ႉ။ ၼၢင်းယိင်းၵေႃႉၼႆႉၼႆႉ မိူဝ်ႈမၼ်းပႆႇပဵၼ်ရႁၢၼ်းၼၢင်းယိင်းၼၼ်ႉ မၼ်းၶႂ်ႈႁဵတ်းရႁၢၼ်းယူႇ။ ၵူၺ်းၵႃႈ ဢၼ်ပဵၼ်ပေႃႈမႄႈမၼ်းၼႆႉသမ်ႉ ဢမ်ႇပၼ်မၼ်းႁဵတ်း။ ပေႃႈမႄႈမၼ်းၼႆႉ ႁႂ်ႈမၼ်းၵႂႃႇတႄႇပွႆးၵူပ်ႉၵူႈၸွမ်းၵူၼ်းၵေႃႉၼိုင်ႈယူႇ။ ပေႃးဝႃႈတႄႇပွႆးၵူပ်ႉၵူႈၸွမ်းၵူၼ်းၸၢႆးၼၼ်ႉယဝ်ႉ ၸင်ႇမီးပွႆးဢၼ်ၼိုင်ႈတီႈဝၢၼ်ႈၶဝ်။ ပဵၼ်ပွႆးသင်လႃႇ ပေႃးၼႆၸိုင် ပဵၼ်ပွႆးၼၵ်ႉၶၢတ်ႈၼႄႇ။ ၵမ်းၼၼ်ႉ မိူဝ်ႈဝႃႈပဵၼ်ပွႆးယဝ်ႉ ဢၼ်ပဵၼ်ၼၢင်းၵေႃႉၼႆႉၵေႃႈ ၸင်ႇၵႂႃႇလႄႇပွႆးၸွမ်းၽူဝ်မၼ်း။ ဢၼ်ပဵၼ်ၼၢင်းၵေႃႉၼႆႉသမ်ႉ ၸဵမ်မိူဝ်ႈလဵၵ်ႉယဝ်ႉ မၼ်းၶႂ်ႈၵႂႃႇႁဵတ်းရႁၢၼ်းၼၢင်းယိင်းသေ ယူႇၼႂ်းသႃႇသၼႃႇ။ ဢၼ်တီႈမၼ်းလႆႈမႃးတႄႇၼႃႈႁိူၼ်းယူႇ ဢၼ်ဝႃႈၼႆႉ ယွၼ်ႉၶေႃႈၵႂၢမ်းပေႃႈမႄႈမၼ်းၵူၺ်းသေ လႆႈမႃးတႄႇၼႃႈႁိူၼ်း။ မၼ်းၼၢင်းၼႆႉ ဢမ်ႇပေႃးၶဝ်ႈၸႂ်လွင်ႈတၢင်းႁဵတ်းႁၢင်ႈလီ လွင်ႈတၢင်းႁဵတ်းႁၢင်ႈႁဵတ်းၽၢင်။ မိူဝ်ႈဝႃႈမၼ်းၵႂႃႇလႄႇပွႆးၵေႃႈ မၼ်းၵေႃႈဢမ်ႇႁဵတ်းႁၢင်ႈႁဵတ်းၽၢင်သင် ၵႂႃႇယူဝ်းယူဝ်း ၼုင်ႈၶူဝ်းယူဝ်းယူဝ်း ဢမ်ႇတႃးမုၼ်တႃးၽွင်သင်။ မိူဝ်ႈပဵၼ်ၸိူင်ႉၼၼ်မႃးယဝ်ႉ ဢၼ်ပဵၼ်ၽူဝ်မၼ်းၼႆႉ တေတူၺ်းဢမ်ႇပေႃးၶႂ်ႈမႅၼ်ႈတႃမၼ်း။ ၽူဝ်မၼ်းၸင်ႇလၢတ်ႈၶိတ်ႈမၼ်းဝႃႈ သူၼႆႉမႃးပွႆးၵေႃႈ ပိူၼ်ႈဢမ်ႇႁဵတ်းႁၢင်ႈႁဵတ်းၽၢင် ဢဝ်တူၺ်းပိူၼ်ႈၼေႃႈ ပိူၼ်ႈၼႆႉႁၢင်ႈလီႁၢင်ႈလဝ်း ပိူၼ်ႈတႃးမုၼ်တႃးၽွင် သူၼႆႉဢမ်ႇတႃးသင် ဢမ်ႇႁဵတ်းႁၢင်ႈႁဵတ်းၽၢင် ဢမ်ႇလီတူၺ်းသေဢိတ်း။ ၽိူဝ်ႇၽူဝ်မၼ်းဝႃႈၼၼ်ယဝ်ႉ မၼ်းၶိုၼ်းလၢတ်ႈၽူဝ်မၼ်းဝႃႈ တူဝ်တူႇတူဝ်ၼဝ်ႈၸိူင်ႉၼႆ ႁဵတ်းႁၢင်ႈႁဵတ်းၽၢင်ၵေႃႈ တေထူးသင်မႃး။ ႁဵတ်းႁၢင်ႈလီတႃႇၼိုင်ႈၵေႃႈ ဝၼ်းၼိုင်ႈမႃး တေထဝ်ႈၵႂႃႇ တေတၢႆၵႂႃႇ တေၼဝ်ႈမိူၼ်ၵၼ်။ တေသုမ်းၶၢဝ်းယၢမ်းသေ ႁဵတ်းႁၢင်ႈႁဵတ်းၽၢင်ယူႇ ႁဵတ်းသင်ၼႆ မၼ်းၸင်ႇဝႃႈၼၼ်တင်းၽူဝ်မၼ်းယူႇ။ ၽိူဝ်ႇဝႃႈၼၼ်ယဝ်ႉ ဢၼ်ပဵၼ်ၽူဝ်မၼ်းၵေႃႈ ၸင်ႇဝႃႈ ပေႃးမႂ်းႁူႉတြႃး ပေႃးတႃႇၼႃႉ ႁဵတ်းသင်မႂ်းဢမ်ႇၵႂႃႇႁဵတ်းၼၢႆးၶၢဝ်လႃႇ၊ ႁဵတ်းသင်မႂ်းဢမ်ႇၵႂႃႇၼုင်ႈလိူင်ပႅတ်ႈသေလႃႇ၊ ၸင်ႇဝႃႈၶိတ်ႈဝႃႈပၢႆႇဝႃႈၼႆတင်းမေးမၼ်းယူႇ။ ဢမ်ႇၵႃးလွင်ႈၼႂ်းၸိူင်ႉၼႆၵူၺ်း တၢင်းၼွၵ်ႈၵေႃႈ ၵႆႉမီးယူႇလွင်ႈၸိူင်ႉၼၼ်။ ပေႃးဝႃႈၼၢင်းယိင်းၶဝ်မၢင်ၸိူဝ်းၼႆႉ လၢတ်ႈလွင်ႈတြႃး လၢတ်ႈလွင်ႈထမ်ႇမ ပေႃးၼႆၸိုင် ၵူၼ်းၵမ်ႈၼမ်ၵႆႉဝႃႈ တႃႉၵႂႃႇႁဵတ်းၼၢႆးၶၢဝ်လႃႈ တႃႉၵႂႃႇၼုင်ႈၼၢႆးၶၢဝ်လႃႈ ၵႆႉဝႃႈၼၼ်ၵၼ်ယူႇ။ ဢၼ်ၼႆႉၵေႃႈ ၽူဝ်မၼ်းၵေႃႈၸင်ႇဝႃႈၼၼ်။ ၽိူဝ်ႇဝႃႈၽူဝ်မၼ်းဝႃႈၶိတ်ႈဝႃႈပၢႆႇဝႃႈၼၼ်ယဝ်ႉ ဢၼ်ပဵၼ်မေးမၼ်းၵေႃႈ ၵွပ်ႈဝႃႈၶႂ်ႈႁဵတ်းတဵမ်လဵၵ်း ၵွပ်ႈဝႃႈယွၼ်းဢၶႂၢင်ႉၽူဝ်မၼ်းဢမ်ႇလႆႈလႄႈ ပွၵ်ႈၼႆႉလႄႈ ၽူဝ်မၼ်းပၼ်ဢၶႂၢင်ႉယဝ်ႉ ပေႃးၼႆၸိုင် မၼ်းၵေႃႈမိူဝ်းႁိူၼ်းမၼ်းသေ ဢဝ်ၶူဝ်းလဵင်းမၼ်းသေ ၵႂႃႇႁဵတ်းရႁၢၼ်းၼၢင်းယိင်းယူႇ။ ၽိူဝ်ႇဝႃႈၵႂႃႇႁဵတ်းရႁၢၼ်းၼၢင်းယိင်းယဝ်ႉ ပေႃးၼႆၸိုင် သမ်ႉႁဵတ်းတီႈၽႂ်လႃႇ၊ သမ်ႉၵႂႃႇႁဵတ်းတီႈတေႇဝတၢတ်ႈ။ ၽိူဝ်ႇဝႃႈၵႂႃႇႁဵတ်းၼၢင်းယိင်းတီႈတေႇဝတၢတ်ႈ ဢမ်ႇပေႃးႁိုင်ၼၼ်ႉ မၼ်းၸင်ႇၸပ်းတွင်ႉမႃးယူႇ။ ၽိူဝ်ႇဝႃႈၸပ်းတွင်ႉမႃးယဝ်ႉ ပဵၼ်ပၼ်ႁႃယႂ်ႇလူင်တႄႉတႄႉ။ ပဵၼ်ပၼ်ႁႃသင်လႃႇ ပေႃးၼႆၸိုင် ၵူၼ်းမိူင်းၶဝ်ၼႆႉ တေဝႃႈတေႇဝတၢတ်ႈၼႆႉ ဢၵျၢင်ႉဢမ်ႇလီ၊ တေႇဝတၢတ်ႈၼႆႉ ဢဝ်မေးမီးလုၵ်ႈလၢင်း ပူၼ်ႉလိူဝ်ရႁၢၼ်းၼၢင်းယိင်းၶဝ် ၵူဝ်ၵူၼ်းမိူင်းဝႃႈၼၼ်လႄႈ ဢၼ်ပဵၼ်တေႇဝတၢတ်ႈၼႆႉၵေႃႈ မိူဝ်ႈႁူႉဝႃႈၼၢင်းယိင်းၵေႃႉၼႆႉ ပႃးတွင်ႉယဝ်ႉၼၼ်ႉ ၸင်ႇၸႂ်ႉၼၢင်းယိင်းၵေႃႉၼႆႉ ထၢၵ်ႈၶိုၼ်းယူႇ။ ၼၢင်းယိင်းၵေႃႉၼႆႉၵေႃႈ ဢမ်ႇၶႂ်ႈထၢၵ်ႈ ၵွပ်ႈဝႃႈၼႂ်းၸႂ်မၼ်း ၶႂ်ႈယူႇၼႂ်းၽဝသၢင်ႇၵၢၼ်း ၶႂ်ႈယူႇၼႂ်းၽဝရႁၢၼ်းၼၢင်းယိင်းၼႆ။ မၼ်းၼၢင်းၵေႃႈ ဢမ်ႇမီးသဵၼ်ႈတၢင်းဢွၵ်ႇ ၸင်ႇဝူၼ်ႉႁၼ်မႅၼ်ႈထိုင် ၶမ်းၽြႃးပဵၼ်ၸဝ်ႈႁဝ်းယူႇ။ မၼ်းၼၢင်းၵေႃႈ ဢမ်ႇပႆႇႁဵတ်းၵူၼ်းႁိူၼ်း၊ မၼ်းၼၢင်းၸင်ႇလၢတ်ႈတေႇဝတၢတ်ႈဝႃႈ ၶႃႈတေဢမ်ႇယူႇတီႈၼႆႈယဝ်ႉ၊ ၶႃႈတေဢွၵ်ႇၵႂႃႇတီႈၵျွင်းတီႈၼႆႈယဝ်ႉ ၼႆတင်းတေႇဝတၢတ်ႈ။ တေႇဝတၢတ်ႈၼၼ်ႉၵေႃႈ ၸင်ႇလိုပ်ႈမၼ်းဢွၵ်ႇၵႂႃႇတီႈၼၼ်ႈ။ ဝၢႆးဝႃႈမၼ်းလိုပ်ႈဢွၵ်ႇၵႂႃႇယဝ်ႉ မၼ်းၼၢင်းၵေႃႈ ၸင်ႇၵႂႃႇတီႈမိူင်းရႃႇၸၵျူဝ်ႇ ဢၼ်တီႈၶမ်းၽြႃးပဵၼ်ၸဝ်ႈႁဝ်းယူႇၼၼ်ႉ။ မၼ်းၵေႃႈ ၸင်ႇၵႂႃႇလၢတ်ႈၼႄလွင်ႈၼႄတၢင်း တီႈၽြႃးပဵၼ်ၸဝ်ႈယူႇ။ ၽြႃးပဵၼ်ၸဝ်ႈၵေႃႈ ႁပ်ႉၶၢမ်ႇမၼ်းၼၢင်းဝႆႉ။ ၵမ်းၼၼ်ႉ ဢၼ်ပဵၼ်ၽြႃးပဵၼ်ၸဝ်ႈႁဝ်း တႃႇတေၵႄႈလိတ်ႈပၼ်ႁႃဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁွင်ႉၵူၼ်းဢၼ်လူင်ႉလႅၼ်ႇၼႂ်းတူင်ႇဝူင်းၵူၼ်း ၼႂ်းရႁၢၼ်း ၸဝ်ႈဢၼ်ၸိုဝ်ႈဝႃႈ ဢုပႃႇလိၶဝ်ႁႃႉ၊ ပတိၼတိၵေႃးသရၶဝ်ႁႃႉ၊ ဢမ်ႇဝႃႈ သုရၶဝ်ႁႃႉ၊ ဝိသႃႇၶႃႇၶဝ်ႁႃႉ၊ ဢၼႃႇထပိင်ႇၶဝ်ႁႃႉ၊ ႁွင်ႉမႃးသေ ႁႂ်ႈမႃးၵႄႈလိတ်ႈပၼ်ႁႃဢၼ်ၼႆႉယူႇ။ ဝၢႆးဝႃႈ ၶုၼ်မိူင်းၶဝ် ၵူၼ်းၶဝ်မႃးယဝ်ႉၵေႃႈ ၶဝ်ၵေႃႈၸင်ႇထၢမ် တွင်ႈထၢမ်ၼၢင်းၵေႃႉၼႆႉယူႇ၊ တွင်ႈထၢမ်ပိုၼ်းမၼ်းၼၢင်း၊ တွင်ႈထၢမ်ၸႃႉတႄႇမၼ်း တႄႇပွႆးၵူပ်ႉၵူႈမႃး၊ တွင်ႈထၢမ်တူၺ်း မိူဝ်ႈမၼ်းယူႇၸွမ်းၸၢႆးၵေႃႉၼႆႉမႃး။ ဝၢႆးဝႃႈ ၼၢင်းဝိသႃႇၶႃႇ ထၢမ်တူၺ်းၸိူင်ႉၼၼ်ယဝ်ႉ ဢၼ်တီႈမၼ်းၸပ်းတွင်ႉမႃးၼႆႉ ဢမ်ႇၸႂ်ႈယွၼ်ႉမၼ်းၸပ်းၼႂ်းသႃႇသၼႃႇ၊ မၼ်းၸပ်းမႃးၸဵမ်မိူဝ်ႈမၼ်းပဵၼ်ၵူၼ်းႁိူၼ်းပုၼ်ႉၼႆ။ ဝၢႆးဝႃႈ ၵႄႈလိတ်ႈပၼ်ႁႃပၼ်မၼ်းၼၢင်းယဝ်ႉ မၼ်းၵေႃႈၸင်ႇႁဵတ်းရႁၢၼ်းၼၢင်းယိင်း တီႈၽြႃးပဵၼ်ၸဝ်ႈႁဝ်းၼၼ်ႉယူႇ။ ဝၢႆးမႃး ဢၼ်မၼ်းၼၢင်းၸပ်းတွင်ႉယူႇၼၼ်ႉၵေႃႈ မၼ်းၸင်ႇၵိူတ်ႇမႃးလုၵ်ႈၵေႃႉၼိုင်ႈယူႇ။ ဝၢႆးၵိူတ်ႇမႃးယဝ်ႉ ဢၼ်ပဵၼ်ၶုၼ်မိူင်းၶဝ်ၵေႃႈ ဢဝ်လုၵ်ႈၸၢႆးၵေႃႉၼႆႉ ၵႂႃႇဢၢပ်ႈပၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ဢဝ်မၼ်းႁဵတ်းသၢင်ႇသေ ၸိုဝ်ႈမၼ်းႁွင်ႉဝႃႈ ၵုမႃႇရၵတ်ႉသပၼႆ။ ဢၼ်ပဵၼ်ၸဝ်ႈၵုမႃႇရၵတ်ႉသပၼႆႉ မၼ်းလႆႈဢေႇတတႅၵ်ႈ ၽၢႆႇႁေႃးလၢတ်ႈၸႃၼႆႉ မၼ်းၵတ်ႉၶႅၼ်ႇ၊ ၽၢႆႇႁေႃးလၢတ်ႈၸႃၼႆႉ မၼ်းမေႃၸၼ်ၸႂ်ပိူၼ်ႈ လႆႈမႃးဢေႇတတႅၵ်ႈ ၸုမ်ႈဢၼ်ၼၼ်ႉယူႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇဢဝ်လွင်ႈတၢင်းတေႇဝတတ်ႈ ဢမ်ႇမီးပၢႆးဝူၼ်ႉ ဢမ်ႇမီးပၢႆးပိၺ်ႇၺႃႇ ပေႃးဝႃႈထူပ်းၺႃးပၼ်ႁႃသေၼၼ်ႉ ပေႃးၼႆၸိုင် ဢမ်ႇမေႃၵႄႈလိတ်ႈ မေႃဝႃႈလိုပ်ႈဢွၵ်ႇပိူၼ်ႈၵူၺ်း၊ လွင်ႈတၢင်းယၢပ်ႇပိူၼ်ႈၼၼ်ႉ ဢမ်ႇမေႃတူၺ်းႁၼ်။ ၽြႃးပဵၼ်ၸဝ်ႈၵေႃႈ ၸင်ႇဢဝ်ၸၢတ်ႈၼိၵျေႃးတမိၵၼႆႉ ၶႆႈၼႄယူႇ။ ဢၼ်ၶႆႈၵႂႃႇၼႆႉတႄႉ ပဵၼ်ပိုၼ်းမိူဝ်ႈၽြႃးပဵၼ်ၸဝ်ႈႁဝ်းတိုၵ်ႉမီးယူႇ။ ဢၼ်တေၶႆႈၵႂႃႇထႅင်ႈၼႆႉသမ်ႉ ပဵၼ်ပိုၼ်းၸၢတ်ႈဢၼ်ၽြႃးပဵၼ်ၸဝ်ႈတိုၵ်ႉပဵၼ်ၼေႃႇလွင်းသေ ထႅမ်သၢင်ႈပႃႇရမီႇၼၼ်ႉ။ မီးယူႇပွၵ်ႈၼိုင်ႈ တီႈမိူင်းပႃႇရႃႇၼသီႇၼႃႇ။ ဢၼ်ၼၼ်ႉ ၽြႃးလွင်းႁဝ်းပဵၼ်သင်လႃႇ ပေႃးၼႆၸိုင် ပဵၼ်ၵႂၢင်ၶမ်းတူဝ်ၼိုင်ႈ ဢၼ်ၸိုဝ်ႈဝႃႈ ၼိၵျေႃးတႃးၼၼ်ႉ။ ပဵၼ်ၵႂၢင်ၶမ်းတူဝ်ၼိုင်ႈ မီးၵႂၢင် 500 ၸွမ်းလင်မၼ်း၊ မၼ်းပဵၼ်ႁူဝ်ၼႃႈၵႂၢင် 500 ၼၼ်ႉယူႇ။ ႁဵတ်းၼၼ်သေ ဢမ်ႇပေႃးၵႆၶဝ်ၼၼ်ႉ ၸင်ႇမီးၵႂၢင်တူဝ်ၼိုင်ႈ ဢၼ်ၸိုဝ်ႈဝႃႈ တႃႇၶၼၼ်ႉၵူၺ်းၼင်ႇၵဝ်ႇ ပဵၼ်ၵႂၢင်ၶမ်းမိူၼ်ၵၼ်။ မၼ်းၵေႃႈမိူၼ်ၼေႃႇလွင်းၸဝ်ႈၵူၺ်း မီးၵႂၢင်ဢၼ်ၸွမ်းလင်မၼ်း 500 မိူၼ်ၵၼ်။ ႁဵတ်းၼၼ်သေ ယူႇၼႂ်းထိူၼ်ႇၼၼ်ႉသေ ႁႃၵိၼ်တၢင်းၵိၼ်ၶဝ် ႁဵတ်းၼၼ်ၵူႈမိူဝ်ႈၵူႈဝၼ်း။ ႁဵတ်းၼၼ်သေ တီႈၼႂ်းမိူင်းၶုၼ်ႁေႃၶမ်း ဢၼ်ပဵၼ်ၶုၼ်ႁေႃၶမ်းၼႆႉသမ်ႉ လႆႈၸႂ်ၵိၼ်ၼိူဝ်ႉၵႂၢင်။ ၶဝ်ႈၽၵ်းမၼ်း တီႈမၼ်းၵိၼ်ၼၼ်ႉ ပေႃးဢမ်ႇပႃးၼိူဝ်ႉၵႂၢင် ပေႃးၼႆၸိုင် မၼ်းဢမ်ႇမေႃၵိၼ်။ မၼ်းၼႆႉသမ်ႉ မၵ်ႉၼိူဝ်ႉၵႂၢင်ၼႆ ၸင်ႇၸႂ်ႉၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ၵႂႃႇႁႃၵႂၢင်မႃး ၼိုင်ႈဝၼ်းၼိုင်ႈတူဝ်ယူႇ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢမ်ႇလႆႈႁဵတ်းၵၢၼ်ၶဝ်လီလီ။ မိူင်းလႅင်းမႃးမိူဝ်ႈလႂ်ၵေႃႈ ပေႃးလႆႈၵႂႃႇႁႃၵႂၢင်ပၼ်ၶုၼ်ႁေႃၶမ်းယူႇယဝ်ႉ။ ဢမ်ႇတွၼ်ႉလႆႈႁဵတ်းၵၢၼ်သုၼ်ႇတူဝ်ၶဝ်လီလီ၊ ဢမ်ႇတွၼ်ႉလႆႈႁဵတ်းၵၢၼ်သူၼ်ႁႆႈသူၼ်ၼႃးၶဝ်လီလီ။ ၵမ်းၼၼ်ႉ ၶဝ်ၸင်ႇတိူင်ႇပၢင်ႇၵၼ်ဝႃႈ ပေႃးႁဝ်းၵုမ်ႇႁဵတ်းၼႆပၼ်ၶုၼ်ႁေႃၶမ်းယူႇတႄႉ ၼႃႈၵၢၼ်ႁဝ်းၵေႃႈ တေဢမ်ႇပဵၼ်သင်၊ ႁဝ်းတေဢမ်ႇၸၢင်ႈဢဝ်သင်ၵိၼ်ယဝ်ႉ။ ႁဝ်းႁဵတ်းၼႆဢဝ် ဝၼ်းမိူဝ်ႈၼႆႉ ႁဝ်းၵႂႃႇလိုပ်ႈၵႂၢင်မႃး တင်းမူတ်းတင်းသဵင်ႈ ႁႂ်ႈမႃးၶဝ်ႈယူႇၼႂ်းသူၼ်သိူဝ်းၶုၼ်ႁေႃၶမ်းၼၼ်ႉ။ ပေႃးႁဝ်းႁဵတ်းၼၼ် ပေႃးၼႆၸိုင် ႁဝ်းဢမ်ႇတၢပ်ႈလူဝ်ႇလႆႈႁႃၵႂၢင်ယဝ်ႉ။ ၶုၼ်ႁေႃၶမ်းၶႂ်ႈၵိၼ်ၼိူဝ်ႉၵႂၢင်မိူဝ်ႈလႂ် ၶႂ်ႈလႆႈၵႂၢင်မိူဝ်ႈလႂ်ၵေႃႈ မၼ်းတေၸႂ်ႉသိုၵ်းႁၢၼ်ၶဝ်မႃးဢဝ်ၵူၺ်း။ ၸင်ႇဝႃႈၼႆၵၼ်သေ ၸင်ႇၵႂႃႇလိုပ်ႈၵႂၢင်တင်းမူတ်းတင်းသဵင်ႈ ဢၼ်မီးၼႂ်းထိူၼ်ႇၼၼ်ႉ ၶဝ်ႈမႃးၼႂ်းသူၼ်သိူဝ်းၶဝ်ယူႇ။ လိုပ်ႈမႃးၼႂ်းသူၼ်သိူဝ်းၶုၼ်ႁေႃၶမ်းယဝ်ႉ ၶဝ်ၸင်ႇၵႂႃႇတိူင်ႇလၢတ်ႈၶုၼ်ႁေႃၶမ်းဝႃႈ ၸဝ်ႈႁဝ်းလူဝ်ႇၵႂၢင်ၵႃႈႁိုဝ်ၵေႃႈ ၵႂႃႇဢဝ်ၼႂ်းသူၼ်သိူဝ်းၸဝ်ႈႁဝ်းၼၼ်ႉၵူၺ်းလႃႈ၊ ၶႃႈၶဝ်လိုပ်ႈမႃးပၼ်ဝႆႉယဝ်ႉၼႆ တင်းၶုၼ်ႁေႃၶမ်းယူႇ။ ၵမ်းၼၼ်ႉ ၶုၼ်ႁေႃၶမ်းၵေႃႈ ပွႆႇၶဝ်ၵႂႃႇ ဢမ်ႇၸႂ်ႉၶဝ်ႁႃၵႂၢင်ထႅင်ႈယဝ်ႉ။ မိူဝ်ႈၶုၼ်ႁေႃၶမ်းၶဝ်ႈၵႂႃႇၼႂ်းသူၼ်သိူဝ်းမၼ်းၼၼ်ႉတႄႉ လႆႈႁူႉဝႃႈ ၼႂ်းၵႂၢင်ၸိူဝ်းၼၼ်ႉ မီးၵႂၢင်ၶမ်းသွင်တူဝ်ၼႆ။ မိူဝ်ႈၵႂႃႇတူၺ်းယဝ်ႉ လႆႈႁၼ်ႁၢင်ႈလီၼႃႇလႄႈ မၼ်းၸင်ႇလၢတ်ႈသိုၵ်းႁၢၼ်ၶဝ်ဝႃႈ ၵႂၢင်ၶမ်းသွင်တူဝ်ၼႆႉတႄႉ ယႃႇပေႁႅမ်မၼ်း၊ ပွႆႇမၼ်းဝႆႉၼၼ်ႉၵူၺ်းၼႆ တင်းသိုၵ်းႁၢၼ်ၶဝ်ယူႇ။ ဢၼ်ပဵၼ်သိုၵ်းႁၢၼ်ၶဝ်ၵေႃႈ ၼိုင်ႈဝၼ်းၼိုင်ႈတူဝ် ၸင်ႇမႃးႁႅမ်ၵႂၢင်ဢၼ်ၼၼ်ႉသေ ဢဝ်ၼိူဝ်ႉၵႂၢင်ၼႆႉ မိူဝ်းႁဵတ်းၽၵ်းၵၢပ်ႈပၼ်ၶုၼ်ႁေႃၶမ်းယူႇ။ သိုၵ်းႁၢၼ်ၶဝ် မႃးႁႃၺွပ်းၵႂၢင် မႃးႁႃယိုဝ်းၵႂၢင်ၼၼ်ႉတႄႉ ၵႂၢင်ၸိူဝ်းၼႆႉ မိူဝ်ႈလႆႈယိၼ်းသဵင်ၵၢင်ႇယဝ်ႉ ပေႃးၼႆၸိုင် ဢွၼ်ၵၼ်လႅၼ်ႈၵူႈႁူးၵူႈတၢင်း လႅၼ်ႈၽႃႇၵၼ်။ မၢင်ၸိူဝ်းၵေႃႈ လႅၼ်ႈၵႂႃႇၽႃႇမႆႉ၊ မၢင်ၸိူဝ်းၵေႃႈ လႅၼ်ႈၵႂႃႇၽႃႇတေႃႇ။ ႁဵတ်းၼၼ်သေ ၵႂၢင်ၶဝ်ၼႆႉ လႆႈတၢင်းၸဵပ်းဝၢတ်ႇၵမ်ႈၼမ်ယူႇ။ ၵမ်းၼၼ်ႉ ဢၼ်ပဵၼ်ၼေႃႇလွင်းၸဝ်ႈၼိၵျေႃးတႃးၼႆႉ ၸင်ႇႁွင်ႉဢၼ်ပဵၼ်ၵႂၢင်ၶမ်းထႅင်ႈတူဝ်ၼိုင်ႈ ဢၼ်ဝႃႈတႃႇၶၼၼ်ႉ မႃးၸူးသေလၢတ်ႈဝႃႈ ႁဝ်းႁဵတ်းၼႆဢဝ် ၼႂ်းၸုမ်းသူ 500 ဢမ်ႇၼၼ် ၸုမ်းႁဝ်း 500 ပေႃးမိူဝ်ႈၼႆႉ ၺႃးလႄႉႁဝ်း ပေႃးၼႆၸိုင် ႁဝ်းၵႂၢင်တူဝ်ၼိုင်ႈ တေၵႂႃႇယူႇတႂ်ႈတူၼ်ႈမႆႉ ဢၼ်တီႈၶဝ်မႃးၺွပ်းၼၼ်ႉ။ ပေႃးဝႃႈမိူဝ်ႈၽုၵ်ႈမႃး ပေႃးၼႆၸိုင် ၼႂ်းၸုမ်းသူ 500 ၼၼ်ႉ တေလႆႈၵႂႃႇယူႇၵႂၢင်တူဝ်ၼိုင်ႈ တီႈတႂ်ႈတူၼ်ႈမႆႉ တီႈၶဝ်မႃးၺွပ်းၼၼ်ႉ။ ပေႃးႁဝ်းႁဵတ်းၼႆၼႆၸိုင် ႁဝ်းတေဢမ်ႇလႆႈလႅၼ်ႈ ႁဝ်းတေဢမ်ႇလႆႈၵူဝ်သင် ႁဝ်းတေဢမ်ႇလႆႈတၢင်းၸဵပ်းဝၢတ်ႇသင်။ ၵူၺ်းလူး တေႃႈလဵဝ်ၼႆႉ ဢွၼ်ၵၼ်လႅၼ်ႈပၢႆႈသဵင်ပိုၼ်ၵၢင်ႇၼၼ်ႉၵူၺ်း။ ၵူႈတူဝ်ၼႆႉ လႆႈတၢင်းၸဵပ်းဝၢတ်ႇၵႂႃႇသဵင်ႈ၊ ၵူႈတူဝ်ၼႆႉ ပဵၼ်လိူတ်ႈပဵၼ်ယၢင်ၵႂႃႇသဵင်ႈ။ ၵမ်းၼၼ်ႉ ဢၼ်ပဵၼ်ၵႂၢင်သႃႇၶၼၼ်ႉၵေႃႈ လၢတ်ႈဝႃႈ လႆႈဢေႃႈ ႁဝ်းႁဵတ်းၼၼ်ဢဝ်ၼႆယူႇ။ ၵႂၢင်ၼၼ်ႉၵေႃႈ ပၼ်လႄႉၵၼ်သေ ၵႂႃႇယူႇတႂ်ႈတူၼ်ႈမႆႉၼၼ်ႉယူႇ။ ႁဵတ်းၼၼ်သေ ပူၼ်ႉၵႂႃႇမွၵ်ႈသွင်သၢမ်ဝၼ်းၸိူဝ်းၼႆႉ ၸင်ႇမီးၵႂၢင်ဢၼ်ၸပ်းတွင်ႉတူဝ်ၼိုင်ႈ တီႈၽၢႆႇၵႂၢင်သႃႇၶၽၢႆႇပုၼ်ႉၼၼ်ႉ။ ဢၼ်ပဵၼ်ၵႂၢင်ၸပ်းတွင်ႉၼၼ်ႉၵေႃႈ ၸင်ႇၵႂႃႇတီႈႁူဝ်ၼႃႈၶဝ် တီႈၵႂၢင်သႃႇၶၼႆႉသေ လၢတ်ႈဝႃႈ ၶႃႈတိုၵ်ႉပႃးလုၵ်ႈဢွၼ်ႇယူႇ၊ ၶႃႈတိုၵ်ႉၸပ်းတွင်ႉယူႇ၊ ၶႃႈၵိူတ်ႇလုၵ်ႈမႃးယဝ်ႉ၊ ဢမ်ႇဝႃႈလုၵ်ႈၶႃႈ တူဝ်ၶႃႈႁႃႉ တေမႃးၶၢမ်ႇၶိုၼ်းၵူၺ်းၼႆ တင်းဢၼ်ပဵၼ်ၵႂၢင်သႃႇၶၼၼ်ႉယူႇ။ ၵမ်းၼၼ်ႉ ႁူဝ်ၼႃႈၵႂၢင်သႃႇၶၼၼ်ႉၵေႃႈ ၸင်ႇဝႃႈ ဢမ်ႇလႆႈ ဢမ်ႇလႆႈ၊ ၼႆႉမၼ်းတူၵ်းၼႃႈတီႈမႂ်းယဝ်ႉ၊ တင်းလုၵ်ႈတင်းမႄႈ မႂ်းၵႂႃႇၶၢမ်ႇတၢႆလႃႈ၊ မၼ်းၸင်ႇဝႃႈၼႆ တင်းၵႂၢင်ၼၼ်ႉယူႇ။ ၵႂၢင်ၼၼ်ႉၵေႃႈ ႁၵ်ႉလုၵ်ႈမၼ်းၼႃႇ၊ ဢမ်ႇႁူႉဝႃႈတေလႆႈႁဵတ်းႁိုဝ်၊ မၼ်းၵေႃႈၸင်ႇဝႃႈ ၸိုဝ်ႈၵႂၢင်ဢၼ်ပဵၼ်ၼေႃႇလွင်းၸဝ်ႈၼိၵျေႃးတႃးၼႆႉယူႇ။ ၵႂႃႇသေလၢတ်ႈဝႃႈ ၶႃႈတိုၵ်ႉၸပ်းတွင်ႉဝႆႉဢေႃႈ၊ ၶႃႈတေၵိူတ်ႇလုၵ်ႈၶႃႈဢေႃႈ၊ ၶႃႈဢမ်ႇၶႂ်ႈလုၵ်ႈၶႃႈၼႆႉလႆႈတၢႆဢေႃႈ၊ ၵွႆႈထႅမ်ၶႃႈဢိတ်းၼိုင်ႈ ၸွင်ႇလႆႈႁႃႉၼႆ တင်းၼေႃႇလွင်းၸဝ်ႈၵႂၢင်ၼိၵျေႃးတႃးယူႇ။ ၵမ်းၼၼ်ႉ ဢၼ်ပဵၼ်ၼေႃႇလွင်းၸဝ်ႈၵေႃႈဝႃႈ လႆႈဢေႃႈ ဢမ်ႇပဵၼ်သင် ၵဝ်တေၸွႆႈထႅမ်မႂ်းၵူၺ်းၼႆ။ ၵႂၢင်ၼိၵျေႃးတႃးၼႆႉ မီးတၢင်းႁူႉၵႃႈႁိုဝ် ပေႃးၼႆၸိုင် ဢမ်ႇဢဝ်လုၵ်ႈၼွင်ႉမၼ်းႁႂ်ႈၵႂႃႇတၢင်ႇ၊ ပဵၼ်သင်ၵႂႃႇတၢင်ႇလႃႇ ပေႃးၼႆၸိုင် ဢဝ်တူဝ်မၼ်းၼၼ်ႉၵႂႃႇတၢင်ႇယူႇ။ မၼ်းၵေႃႈၸင်ႇဝႃႈ ယူႇဝႆႉတႂ်ႈတူၼ်ႈမႆႉ ဢၼ်တီႈၶဝ်မႃးၺွပ်းၵႂၢင်သေ တေၵႂႃႇႁႅမ်တၢႆၼၼ်ႉ။ မိူဝ်ႈဝႃႈသိုၵ်းႁၢၼ်ၶဝ်မႃးယဝ်ႉ လႆႈႁၼ်ၵႂၢင်ၶမ်းမီးယူႇတႂ်ႈတူၼ်ႈမႆႉၼၼ်ႉလႄႈ ၵမ်းၼၼ်ႉ ဢၼ်ပဵၼ်သိုၵ်းႁၢၼ်ၶဝ် ၸင်ႇၵႂႃႇလၢတ်ႈၶုၼ်ႁေႃၶမ်းဝႃႈ ပွၵ်ႈၼႆႉတႄႉ ၵႂၢင်ၶမ်းၼၼ်ႉ မႃးၶၢမ်ႇတၢႆဢေႃႈ ၸဝ်ႈၶုၼ်ႁေႃၶမ်းၼႆ။ ၶုၼ်ႁေႃၶမ်းၼၼ်ႉဢေႃႈ ပွႆႇႁႂ်ႈၶဝ်လွတ်ႈလႅဝ်းယူႇ ပဵၼ်သင်လႄႈ မႃးၶၢမ်ႇတၢႆလႃႇၼႆ။ ၶုၼ်ႁေႃၶမ်းၼၼ်ႉၵေႃႈ ၸင်ႇမႃးတီႈသူၼ်သိူဝ်းသေ မႃးထၢမ်တူၺ်းၵႂၢင်ၼၼ်ႉ ပဵၼ်ယွၼ်ႉသင်လႄႈ လႆႈၶၢမ်ႇတၢႆလႃႇ၊ ၶဝ်ပၼ်တၢင်းလွတ်ႈလႅဝ်းၶိူဝ်းသွင်တူဝ်ယဝ်ႉ ဢမ်ႇၸႂ်ႈႁႃႉၼႆ။ ၵမ်းၼၼ်ႉ ၼေႃႇလွင်းၼိၵျေႃးတႃးၼႆႉ ၸင်ႇလၢတ်ႈၼႄလွင်ႈၼႄတၢင်း ဢၼ်မီးၵႂၢင်မႄႈမၢၼ်းတူဝ်ၼိုင်ႈ ၺႃးလႄႉမၼ်း ပုၼ်ႈတႃႇမၼ်းၼၢင်းလႄႈတင်းလုၵ်ႈမၼ်းၼၼ်ႉ ၵဝ်တေၵေႃႉ ၶၢမ်ႇဢဝ် မၼ်းၸင်ႇလၢတ်ႈဝႃႈၼၼ် ၶုၼ်ႁေႃၶမ်းယူႇ။ မိူဝ်ႈဝႃႈလၢတ်ႈဝႃႈၼၼ် ၶုၼ်ႁေႃၶမ်းယဝ်ႉ ၶုၼ်ႁေႃၶမ်းၼႆႉ ပဵၼ်ဢၼ်တူၵ်းၸႂ်ၵႂႃႇတႄႉတႄႉ။ တူၵ်းၸႂ်သင်လႃႇ ပေႃးၼႆ တူၵ်းၸႂ်ၼႂ်းၵူၼ်းမိူင်းမၼ်းၼၼ်ႉ ဢၼ်မီးမဵတ်ႉတႃႇၵရုၼႃႇ ၸႂ်လီတႃႇၼၢႆး မၼ်းဢမ်ႇတွၼ်ႉယၢမ်ႈႁၼ် လႆႈမႃးႁၼ်သတ်းၼင်ႇၵၼ်ၵူၺ်း မီးမဵတ်ႉတႃႇ ယဝ်ႉၵေႃႈမီးမေႃၸႂ်လီ မေႃၸွႆႈထႅမ်ပိူၼ်ႈ မေႃဢဝ်တူဝ်ၸဝ်ႈၵဝ်ႇလႅၵ်ႈပၼ်တူဝ်တၢင်ႇၵေႃႉလႆႈၼၼ်ႉ မၼ်းႁၼ်ဢၼ်ၼၼ်ႉ ပဵၼ်ဢၼ်ဢၢမ်းဢေႃးၵႂႃႇတႄႉတႄႉ။ ထိုင်ၵမ်းၼၼ်ႉယဝ်ႉ ဢၼ်ပဵၼ်ၶုၼ်ႁေႃၶမ်းၼၼ်ႉ ၸင်ႇဝႃႈ တၢင်းၵႂၢင်မႄႈလုၵ်ႈသေ တၢင်းၵႂၢင်ၶမ်းမႄႈၵေႃႈ တေဢမ်ႇႁဵတ်းသင်ယဝ်ႉ တေဢမ်ႇၶႃႈတၢႆယဝ်ႉၼႆ မၼ်းၸင်ႇလၢတ်ႈဝႃႈၼၼ်သေ ပွႆႇယူႇ။ ၵမ်းၼၼ်ႉ ဢၼ်ပဵၼ်ၵႂၢင်ၶမ်းၼၼ်ႉ ၸင်ႇဝႃႈ ပေႃးၸဝ်ႈႁဝ်းၸႂ်လီတႃႇၼႆႉ ႁဵတ်းသင်လႄႈ ၸဝ်ႈႁဝ်းဢမ်ႇပွႆႇပၼ်ၵႂၢင်တင်းမူတ်းတင်းသဵင်ႈ ဢမ်ႇၼၼ် ဢၼ်သတ်းဝႃႇတင်းမူတ်းတင်းသဵင်ႈ လႆႈယူႇၵတ်းယဵၼ်လႃႇၼႆ တင်းၸဝ်ႈၶုၼ်ႁေႃၶမ်းယူႇ။ ဢၼ်ပဵၼ်ၶုၼ်ႁေႃၶမ်းၵေႃႈ ယွင်ႈယေႃးဢၢမ်းၼမ်ႉၸႂ်ၼေႃႇလွင်းၸဝ်ႈၵေႃႈပိူင်ၼိုင်ႈ။ ဢၼ်ပဵၼ်ၼေႃႇလွင်းၵႂၢင်ၶမ်းႁဝ်းတုၵ်းယွၼ်းၼၼ်ႉၵေႃႈ မၼ်းၵေႃႈၸင်ႇဝႃႈ တေဢဝ်ၼႆႉၵႂႃႇ ၵဝ်တေဢမ်ႇၵိၼ်ၼိူဝ်ႉၵႂၢင်ယဝ်ႉ ၵဝ်တေပွႆႇပၼ်ၵႂၢင်တင်းမူတ်းတင်းသဵင်ႈၼႆႉ လႆႈလွတ်ႈလႅဝ်းၼႆ တင်းဢၼ်ပဵၼ်ၵႂၢင်ၶမ်းၼၼ်ႉယူႇ။ တေဢဝ်ၼၼ်ႉမႃး ဢၼ်ပဵၼ်ၵႂၢင်ၶမ်းၶဝ်ၼၼ်ႉၵေႃႈ လႆႈတၢင်းလွတ်ႈလႅဝ်းၵႂႃႇ။ ဝၢႆးသေၵႂၢင်မႄႈၼၼ်ႉ ၵိူတ်ႇလုၵ်ႈမႃးယဝ်ႉ ဢၼ်ပဵၼ်လုၵ်ႈမၼ်းၼၼ်ႉၵေႃႈ ၸင်ႇမႃးယွၼ်းမႄႈမၼ်းဝႃႈ ယွၼ်းၵႂႃႇယူႇၸုမ်းၵႂၢင်ဢၼ်မႄႈႁဝ်းယူႇမႃးၼၼ်ႉ ၸွင်ႇလႆႈႁႃႉၼႆ တင်းမႄႈမၼ်း။ မႄႈမၼ်းၵေႃႈၸင်ႇဝႃႈ ပေႃးဝႃႈၶႂ်ႈလွတ်ႈၽေးၶဵၼ်လီ ၶႂ်ႈမီးတၢင်းၵတ်းယဵၼ် ပေႃးၼႆၸိုင် ယူႇၸွမ်းၵႂၢင်ၼီႇၵျေႃးတႃႉၼႆႉလႄႈ ပေႃးဝႃႈၶႂ်ႈမီးလွင်ႈယၢပ်ႇၽိုတ်ႇ ၶႂ်ႈမီးလွင်ႈသုၵ်ႉသႂ် ၶႂ်ႈဢမ်ႇလွတ်ႈၽေး ပေႃးၼႆၸိုင် ၵႂႃႇယူႇၸွမ်းၵႂၢင်တႃႇၶႃႉၼၼ်ႉလႄႈ ၼႆ တင်းလုၵ်ႈမၼ်းယူႇ။ လုၵ်ႈမၼ်းၵေႃႈ လႆႈထွမ်ႇၶေႃႈၵႂၢမ်းမႄႈမၼ်းဢၼ်ၼၼ်ႉသေယဝ်ႉ မၼ်းၵေႃႈဢမ်ႇၵႂႃႇတီႈၵႂၢင်ၽၢႆႇတၢင်းပုၼ်ႉ မၼ်းၵေႃႈယူႇၸွမ်းၵႂၢင်ၼီႇၵျေႃးတႃႉၼႆႉယူႇ။ ဝၢႆးမႃး ၵႂၢင်ၸိူဝ်းၼၼ်ႉၵေႃႈ လႆႈတၢင်းၵတ်းယဵၼ်ၵႂႃႇ။ ဢေႃႈၶႃႈ ၼႂ်းၸၢတ်ႈႁဝ်းၼႆႉ ဢၼ်တီႈႁဝ်းၸႂ်လီတေႃႇပိူၼ်ႈသေ ႁဝ်းၸွႆႈထႅမ်ပိူၼ်ႈၼၼ်ႉ ႁဝ်းၵႆႉလႆႈၶၢမ်ႇၶိုၼ်းလွင်ႈလီဢၼ်ၼၼ်ႉယူႇ။ လွင်ႈလီဢၼ်ၼၼ်ႉ ဢမ်ႇၸႂ်ႈၽႂ်ႁဵတ်းဢဝ် မၼ်းပဵၼ်ၵၢၼ်လီဢၼ်တီႈႁဝ်းႁဵတ်းၼၼ်ႉၵူၺ်း။ ၼႂ်းၸၢတ်ႈႁဝ်းၼႆႉ သင်ဝႃႈၼေႃႇလွင်းႁဝ်း ဢမ်ႇၸႂ်လီသေ ၵႂႃႇၸွႆႈမၼ်း ပေႃးၼႆၸိုင် ၵႂၢင်တင်းမူတ်းတင်းသဵင်ႈၼႆႉ တေၸၢင်ႈထုၵ်ႇၺႃးႁႅမ်တၢႆတင်းမူတ်းတင်းသဵင်ႈၵေႃႈ ၸၢင်ႈပဵၼ်လႆႈ။ ၵွပ်ႈဝႃႈ ဢၼ်တီႈဝႆႉၸႂ်လီသေ ၵႂႃႇၸွႆႈၼၼ်ႉ ၵၢၼ်လီဢၼ်ၼေႃႇလွင်းၸဝ်ႈႁဝ်းၸွႆႈၼၼ်ႉၵူၺ်း ၶိုၼ်းပဵၼ်ၵၢမ်ႇလီသေ မႃးပၼ်ၼႂ်းၵႂၢင်ၼၼ်ႉ ဢမ်ႇလႆႈတၢႆသေတူဝ်။ ၼႂ်းၽဝႁဝ်းၵေႃႈ မိူၼ်ၼၼ်ၵူၺ်း။ ၵၢၼ်တီႈႁဝ်းဝႆႉၸႂ်လီၼၼ်ႉ မၼ်းတေၸၢင်ႈႁဵတ်းပၼ်ႁႂ်ႈၵၢမ်ႇႁဝ်းလီ၊ မၼ်းတေၸၢင်ႈပွင်ပၼ်ႁႂ်ႈၵၢမ်ႇႁဝ်းလီၼႆ။ ဝၼ်းဝႃႈ ၶႅပ်းဝႃႈၼႆ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းသွင်တၢၼ်း မႂ်ႇသုင်ၵူႈၵေႃႉၶႃႈ။